မႂ်ႇသုင်ၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်းယၢမ်းတွၼ်ႈၵၢင်ၼႂ် တီႈဝဵင်းမိူင်းၸၢင်ၼႆႉၶႃႈၼေႃႈ။ ၵတ်းဝႃႈၵတ်းယဝ်ႉၶႃႈ မွၵ်ႇမူၺ်ၼၢႆးၵေႃႈၼမ်ၼႃႇၼႃႇၶႃႈၼေႃႈ။ ၼႆႉ ၼမ်ၼၢႆးၼမ်ၼႃႇၼေႃႈ ၼၢႆးၼေႃႈ ၼႆႉၶႃႈၼေႃႈ။ တူၺ်းၶႃႈ တၢင်းလင်ၶႃႈၼႆႉ ၼမ်ၼၢႆးၵေႃႈၼမ်ၼမ်ၶႃႈ ၵတ်းၵေႃႈၵတ်းယဝ်ႉၶႃႈၼေႃႈ။ ၼႆႉၶႃႈ ပေႃးတေထၢႆႇပၼ်ယၢဝ်းယၢဝ်း။ ဢေႃႈ ၼႆႉၶႃႈ ၵတ်းဝႃႈၵတ်းယဝ်ႉၶႃႈၼေႃႈ။ တူၺ်းၸွမ်းၶႃႈၼေႃႈ တူၺ်းယၢဝ်းယၢဝ်းၸွမ်းၶႃႈ။ ဢေႃႈ ၼႆႉၶႃႈၼေႃႈ ၵတ်းတႄႉၵတ်းဝႃႈၶႃႈၼေႃႈ ယိပ်းၽူင်းၼႆႉၵေႃႈ ဢမ်ႇၶႂ်ႈမၼ်ႈၶႃႈၼႃႈ။ ၼႆႉၶႃႈ တႃႇတေၶိုၼ်ႈမႃးတူၺ်း တႃႇတေထၢႆႇဝီႇတီႇဢူဝ်ႇမၼ်းၵေႃႈ မၼ်းငၢႆႈၶႃႈၼေႃႈ။ ၵတ်းၵေႃႈၵတ်းၶႃႈၼႃႈ ယိူၼ်ႉတၢင်းၵတ်းသေ ထၢႆႇၼႄပီႈၼွင်ႉႁဝ်းၶဝ်ၶႃႈၼႃႈ။ တူၺ်းၸွမ်းၶႃႈၼေႃႈ။